ဢေႃႈ ဢေႃႈ။ လၢႆၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်ၼႆလႄႈ မူႇၸုမ်းၸဝ်ႈသႃႇႁေႃးၶဝ်ၼႆႉၵေႃႈ ဢွၼ်မႃး တီႈပႃႇၼႃႇၽၵ်းတူၸဝ်ႈၶႃႈၼႆယဝ်ႉၼႆၶႃႈၼေႃႈ။ ယႃႇပေဝႆႉၸႂ်ဢုၼ်ႇၸႂ်မႂ်းၼႆၼၼ်ႉ ႁႂ်ႈလႆႈၶဝ်ႈမႃးလွႆးလွႆးၼႆ ၼင်ႇႁိုဝ်ႁဝ်းၶႃႈပေႃးတေ ၸေႇတၼႃႇႁဝ်းၶႃႈပေႃးတေ သိုင်ႉသိုင်ႉယမ်းယမ်းၼႆၼၼ်ႉ ႁဝ်းၶႃႈလူဝ်ႇမႃးလွႆးလွႆး ၶႃႈၶႅမ်ႉၶႅမ်ႉၼႆၶႃႈၼေႃႈ။ ႁႂ်ႈမၼ်းပေႃးၵိုင်ႇၵၢၼ်ႇၼၼ်ႉ ႁဝ်းၶႃႈလႆႈႁၢင်ႈႁႅၼ်းမႃး ၼႂ်းၶၢဝ်းတၢင်း 2 လိူၼ် 3 လိူၼ်ၼၼ်ႉ ၼႆလႆႈယၢပ်ႇလႆႈၶိုၼ်ႈမႃး ယႂ်ႇယႂ်ႇၼမ်ၼမ်ၼႆၼၼ်ႉ ႁႂ်ႈမၼ်းပေႃး ၸေႇတၼႃႇပၼ်ႇၸႂ် ၼႆႁဝ်းၶႃႈလႆႈယၢပ်ႇလႆႈႁၢင်ႈမႃးၼၼ်ႉ မွၵ်ႈၵႃႈ မွၵ်ႈၵႃႈၼေႃႈ။ တႄႇဝႃႈ ၵႂႃႇႁဵတ်းၵႂၢမ်းၼႆၵေႃႈ ႁဵတ်းလႆႈၼေႃႈ၊ ၵႂႃႇၼႆၵေႃႈ ၵႂႃႇႁဵတ်းမိူၼ်ၵႂၢမ်းၼႆႉ ၼႆၵေႃႈလႆႈၼေႃႈ။ ဝႆႉၸႂ်ယႂ်ႇယႂ်ႇယႃႇယႃႇ ၼႆ ပဵၼ်ၸဵမ်မႆႉၵႃႈလႄႈၼေႃႈ။ ပေႃးဝႃႈ ႁဝ်းၶႃႈၶဝ်ႈမႃးၼႆၵေႃႈ ဝၼ်းတီႈၵူတ်းပၼ်ႁူႉၼႆၵေႃႈၼေႃႈ။ ယႃႇပေၵူတ်းပၼ်ႁူႉၼေႃႈ။ ယႃႇပေဝႆႉၸႂ်။ မေႃၵႃႈၼႆႉ မၼ်းႁၢႆႇလႅတ်းၼႆႉဢေႃႈ ႁၢႆႇလွႆး မေႃၵႃႈ။